ၼႆယဝ်ႉပီႈ။ ဢေႃႈ မဵဝ်းပဵၼ်သထေးလႄႈ မဵဝ်းပဵၼ် တုၵ်ႉၵတႃႇၵူၼ်းၽၢၼ်ၼႆႉၼႆႉ ၶေႃႈၵႂၢမ်းမၼ်း လွင်ႈၽဝပၢၼ်ပီႈ မွၵ်ႇၼႄၼွင်ႉ ၽၵ်းၵွၼ်ႇၵွႆးၼိုင်ႈၼႃႈ။ ဢေႃႈၶႃႈ မွၵ်ႇၶႃႈလႄႈပီႈ။ တူဝ်လႂ်တေပဵၼ်မေႃၵႂၢမ်းႁႂ်ႈဝႃႈ။ ႁႂ်ႈလွႆးမိူဝ်ႈၼႆႉ ပီႈၸဝ်ႈ လၢတ်ႈၼႃႈယႂ်ႇ ပႆထွင်ႇလူင်းမႃး ယႃႇၵၼ်ၼႂ်းဝဵင်း သွင်တႃတူၺ်းယဵင်ႈ ထုၵ်ႇၼႃႈမႃးတႃႇၼေႃႈ။ တီႈၼႆႈၼေႃႈ မိူဝ်ႈတႄႇပီႈႁဝ်းၶႃႈဝႃႈ ပဵၼ်ၵူၼ်းၶၢႆၶီႈၶၢႆပိုၼ်း ပဵၼ်ၵူၼ်းႁႃငိုၼ်းႁႃတွင်းၼႃႇ။ ဢၵျွင်းဝႃႈ ပီႈႁဝ်းၵေႃႈပဵၼ် သမ်ႉမေႃႁွင်ႉမေႃသွၼ်ၵႂၢမ်းၼႆၵေႃႈၶႃႈၼေႃႈ ပီႈၼွင်ႉ။ မိူဝ်ႈၼႆႉ ပီႈၵွမ်ႈပေႃးလႆႈၶၢႆမႆႉၶၢႆတွင် မွၵ်ႇဢွၼ်ႇၶမ်း တွၼ်ႈႁႅၼ်းၼႃႇပိူၼ်ႈဢိူၺ်း။ ပီႈဢမ်ႇထၢင်ႇသႅင်ၼွၵ်ႈ ပီႈတေလႆႈၶေႃႈၵႂၢမ်းဝၢၼ် တၢင်းလၢတ်ႈၵပ်းမႁႃ တႃယၵ်ႉယဵင်ႈမုင်ႈဢၢႆၶျွင်း မိူဝ်ႈၽွင်းၼႆႉ သင်ပေၸၢင်ႈမႅၼ်ႈၸႂ်မႅၼ်ႈၶေႃး ယုမ်ႉၶျေႃးဢွၼ်ႇၶမ်းႁၢင်ႈလီၼေႃႈ။ ဢေႃႈၶႃႈ လၢတ်ႈၶႃႈလႄႈပီႈ ၼင်ႇၵၢင်ၸႂ်ပီႈမီးၸိူင်ႉႁိုဝ်ပဵၼ်ၸိူင်ႉႁိုဝ် မၼ်းဝႃႈၼင်ႇလၢတ်ႈမႃးမၼ်းမူတ်းၶႃႈလႄႈပီႈ။ ၵူၺ်းၵႃႈ ၽဝႃႉပီႈၼႆႉ လႆႈယွၼ်ႉပိူဝ်ႈဝႃႈပဵၼ်တုၵ်ႉၵတႃႇ လၢတ်ႈၼႃႇသေတိူၼ်း ပႃးလွႆသွမ်ႇ ၽွမ်ႉပွင် ယွင်ႈဢဝ်ပီႈႁဝ်းၼႆႉ ၶႄႇလႆႈတၢင်းထၢင်ႇၵႂၢင်ႈ လုၵ်ႈၼုင်ႈမဝ်း။ ဢေႃႈၶႃႈၼေႃႈ ပီႈၼႆႉ ၼွင်ႉယိင်းတႄႉ ပေႃးဢဝ်ဝၼ်းၼၼ်ႉ ပဵၼ်ၽူဝ်ပဵၼ်မေး ပဵၼ်ႁိူၼ်းပဵၼ်ယေးတႄႉ ၼွင်ႉယိင်းပၼ်ပီႈမဝ်းၶႃႈ ပီႈဢိူၺ်း။ ၸူမ်းမႃးၶႃႈ။ လၢဝ်ဝႃႈ ႁၢင်ႈလီလူယိင်းသတ်း တေပီႈၸေးၵမ်ၵိုၼ်း ၶဝ်ငိုၼ်းၼႂ်းလႆႈၸၢႆးလိူင်ႇ မိူၼ်ၸိူင်ႉႁဝ်းၼႆႉ တေၶဝ်ႈၸၢမ်ပိူင် ၶႄႇလႆႈၼွၼ်းၽၼ် ၶႄႇလႆႈၸွၼ်ႈႁၵ်ႉႁဵတ်းၼၼ် ယဝ်ႉၼႃႇ ၼေႃႈ။ မႃးယဵမ်ႈပၼ်ပဵၼ်ၶႃႈ ပီႈ။ ၼွင်ႉဢႃႈ ၼွင်ႉၼေႃႈ ပီႈၼႆႉ ယွၼ်ႉပိူဝ်ႈပဵၼ်ၵူၼ်းၽၢၼ်သႃႇပႃႇ ထၢမ်ၼႃႈလိၼ်ဢွၼ်ႇ သွၼ်ၽူၼ်ၶူဝ်းယမ် မၢင်ၵမ်းငိၼ်း ၽၢၼ်မိုဝ်းပၢၼ်မိုဝ်းပွင် ၼွင်ႉဢွၼ်ႇပီႈဢိူၺ်း မဵဝ်းယိပ်းသဵမ်ႇယိပ်းမႃးငွင် ၸွမ်းၵုင်ႇၸွမ်းၵွင် တၢပ်ႈတေႃႇလႃႇ ႁဝ်းပီႈဢၼ်ၼႃႇ မႃးႁၵ်ႉယႃႉမႅၼ်ႈသူၼႆႉ မႃးႁၵ်ႉယႃႉမႅၼ်ႈသူၼႆႉ ၵူဝ်ႁၵ်ႉၶမ်ႈသႅင်သထေး တီႈမီးၸဝ်ႈမီးၽူဝ်ၼေႃႈ။ ဢေႃႈၶႃႈ ၼေႃႈပီႈၼေႃႈ ၸိူဝ်းၼွင်ႉယိင်း ၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈ မေႃယၢင်ႈမေႃပႆ မေႃဢႆမေႃၶူဝ်ၼႆႉ ၼွင်ႉယိင်းပႆႇမီးၸဝ်ႈမီးၸွမ် ပႆႇမီးၸဝ်ႈမီးၽူဝ်ၶႃႈပီႈ။ တူၺ်းလူး မိူၼ်ၸိူင်ႉႁဝ်းၼႆႉ သူၼွင်ႉႁဵတ်းဝႃႈ တေဢၢင်ႈၶိုၼ်ႈႁွင်ႉၸူဝ်ႈ ယၵ်ႉတူၺ်းသိူဝ်ၶူဝ်းၵေႃႈၵုပ်ႉ သိူဝ်သုပ်းၵေႃႈလၢႆ ၸိူင်ႉႁဝ်းပီႈၼွင်ႉ လႆႈၸွမ်းမႃးဝူၼ်ႉလႄႈၵႆ လႆႈလူင်းတီႈၸွမ်းၶၢင်ႈၶၢႆ ဢွၼ်ႇမီးပႅၵ်ႇပိင်ႇၶုပ်ႉ။ ၼႆလႄႈ ပီႈၼႆႉၵေႃႈ ဢၼ်ၶဝ်ပဵၼ်သၸ်ႉၸႃႇမၢၼ်ႇပၢၼ်ဢွၼ်ၵၼ်ယူႇတႄႉ ဢဝ်ၽၢၼ်ႁဵတ်းလီ ဢဝ်ၶီႁဵတ်းသဵတ်ႈၶႃႈပီႈ။ ၼွင်ႉယိင်းဢိူၺ်း ၵမ်းၼႆႉ ပီႈတေတၢင်ႇတၢင်ႇယႃႇယႃႇ လႄႈ လူင်းမိုဝ်းၽႃႇၶဵမ်သွႆႈ ဝၢင်းပွႆႇပႅတ်ႈသႂ်ႇပီႈ ဝၢင်းသွႆႈပႅတ်ႈသႂ်ႇပီႈ ၼႃႈၵိၼ်ၼႃႈၶွင် မွင်ၸႂ်ပီႈမႃးမႅၼ်ႈသူၼႆႉ လွင်ႈဝူၼ်ႉၸွမ်း ၽႃႇသူႁၢင်ႈမိူင်းသၢင်တႃ သမ်ႉၽူႈတေလွမ်ၶႆႈၸိုၼ်းတူဝ်။ တၼ်းၼၼ်ႉၼႃႇ ၶႃႈယူႇတီႈ ၼႂ်းၵႄႈဢွင်ႇပီႈၸုမ်းပူၼ်ႉ ၼူၼ်းႁၢင်ႈလီလူယိင်းသထေး ပီႈၸေးၵမ်ယႂ်ႇ ဝၼ်းၼႆႉ ၸၢႆးပီႈမႃးလႆႈထူပ်းသႂ်ႇ ၸူမ်းၵူၼ်းသုတ်းသၼ်ႇ မိူၼ်ပီႈမႃးလႆႈၼွၼ်းၽၼ်တႄႉတႄႉ။ ဢေႃႈ ၼွင်ႉယိင်းဢိူၺ်း ပေႃးလႆႈလၢတ်ႈဢဝ် ၶၢဝ်းမၼ်းႁိုင် ထိုင်ၶၢဝ်းယၢမ်းမၼ်း ႁဝ်းပီႈလႄႈၼွင်ႉမႃးထူပ်းၵၼ်ၼၼ်ႉၼႆႉ မႄႈလဵင်ႉသထေးၼႆႉၵေႃႈဝႃႈၼေႃႈ ဢၼ်ၼႆႉတႄႉၼႆႉ ယိၼ်းၸူမ်းယိၼ်းသိူဝ်း ၵႂၢမ်းသုတ်းသေၼႆႉ လႆႈမႃးထူပ်းမႃးၺႃးမႃးႁၼ်ၵၼ်ၼၼ်ႉၼႆႉ မဵဝ်းၽဝၵူၼ်းၽၢၼ်ၸိူဝ်းႁဝ်းၼႆႉၼႆႉ ၵူၼ်းၼွႆႉယင်းၶဝ်ဢမ်ႇပေႉၸႂ်လႆႈ ဢမ်ႇၶႆႈၸႂ်ထိုင်ၼႆၼေႃႈ။ ယွၼ်ႉပိူဝ်ႈၸိူင်ႉၼႆသေလႄႈ ၼွႆႉယိင်းဢိူၺ်း ၼႂ်းမိူဝ်ႈလဵဝ်ၼႆႉ ႁဝ်းပီႈလႄႈၼွင်ႉမႃးႁၼ်ၵၼ် ၸူဝ်ႈၵႅပ်ႉဢွၼ်ႇၵမ်းၼိုင်ႈၼႆႉၵေႃႈ ႁႂ်ႈလႆႈပဵၼ်တီႈမၢႆတီႈတွင်း တီႈမုင်ႈတီႈမွင်း ႁဝ်းပီႈလႄႈၼွင်ႉၼႆႉ ပီႈတေၶိုၼ်းပွၵ်ႈဝၢႆႇသၢႆၶိုၼ်းမိူဝ်းၵႂႃႇၼႃႈၼွင်ႉဢိူၺ်း။ ဢေႃႈၶႃႈၼေႃႈ မိူဝ်ႈၵႆႈပီႈဢေႃႈၶႃႈၼေႃႈ လၢတ်ႈၼႄၸွမ်းၼင်ႇဢၼ်ၽဝၸၢတ်ႈပၢၼ်ပီႈဢေႃႈၶႃႈ လႆႈပဵၼ်မႃးၼေႃႈၼၼ်ႉ ၵမ်းၼႆႉပီႈၼႆႉ ၼွင်ႉယိင်းၵေႃႈ ပိူၼ်ႈဝႃႈ ထုၵ်ႇၼီႈ ထုၵ်ႇၼီႈ ထူဝ်ႇၼီႈ ၶဝ်ႈၼီႈငႃးၼႆႉ မၼ်းပေၵၼ်လႆႈၼႆၶႃႈၼေႃႈ။ ၵူၼ်းၼွင်ႉယိင်းၵူဝ်ထုၵ်ႇလီပီႈၶဝ် ပေႃးၼၼ် ပီႈဢဝ်ပႆထွမ်ႇထႅင်ႈပွတ်းဢွၼ်တွၼ်ႈၶႃႈပီႈၼႃႈ။ ထွမ်ႇလႄႈ ထွမ်ႇလႄႈ ၼွင်ႉၼႃႈ။ သထေးၼႆႉၵေႃႈ မေႃၵႂၢမ်းဢိူဝ်ႈၼႃႈ။ သင်ဝႃႈ ထွမ်ႇလႄႈ ထွမ်ႇလႄႈ ပေႃးၼႃႈတႃသႂ် မိူၼ်ၼႃႈၶွၼ် သဵင်ဢမွၼ်း ယၢၵ်ႈတူၺ်း ၼႃႈတႃၵႅဝ်ႈၵၢင် ပီႈၵႅၼ်ႇ ဢႁၢင်ႈၵၢပ်ႈမႃးသႂ်ႇၼေႃႈ။ ယွင်ႈတၢၼ်ႇတၢၼ်ႇၼႃႈၼွင်ႉဢိူၺ်းၼႃႈ။ မိူဝ်ႈၸဝ်ႈႁၢင်ႈၼႆႉ ပေႃးယွင်ႈထိုင်ၽႃႉ ပေႃးၶႃႈၵေႃႈ ပုၵ်ႉၵေႃႈလုၵ်ႉၵေႃႈႁႆႈလႄႈၼွင်ႉဢိူၺ်း။ ၼႂ်းတီႈၶမ်းသႃႇၵေႃႈ ပဵၼ်ပီႈပၢင်ဝႃႈ မႄႈဝႃႈၼႆ ဢၼ်ၼႃႈတွင်းသိုဝ်ႈလႄႈ လႆႈမႃးယဝ်ႉၵေႃႈ မိူဝ်ႈယၢမ်းၼႆႉ ၶမ်းၵေႃႈပဵၼ်ပီႈမွၼ်း ၼႃႈၸိင်ႇၼင်ႇၼွင်ႉၸႂ်ၸွမ်း ၼေႃႈပီႈၸႂ်ၸွမ်း။ ၸူမ်းၼမ်ၼမ်ၼႃႈ ၸူမ်းၼမ်ၼမ်ၼႃႈ။ ၼႆႉၼႆႉ ပီႈ ပီႈပၢၵ်ႇဝႃႈ ပီႈပဵၼ်ၸႂ်တုၵ်ႉၶတႃႇ ၽၢၼ်ၼႃႈတေႃႇတေႃႇ မွၼ်းၼႃႈၼေႃႈ ၼွင်ႉဢွၼ်ႇပီႈႁၼ်ၼႃႈမႅၼ်ႈ သူပီႈငိူဝ်ႈယၢၼ်မႃး ၼိုင်ႈၵမ်းမႃး ၼိုင်ႈၵမ်းမႃး တႃႇၶမ်ႈမႃး တၢၼ်ႇပဵၼ်ၵေႃႈ မၼ်းၼေႃႈ ပီႈပဵၼ်ဢၵူႈ ပဵၼ်တႄႉဝႃႈ မႄႈလဵင်ႉသထေး။ တႄႉၶႃႈ ပီႈ။ ၸွမ်းမႃးယဝ်ႉ ၸွမ်းယဝ်ႉ ၵမ်းၼႆႉ ၶႃႈမႃးၵေႃႈ ပဵၼ်ပီႈႁဝ်းၶႃႈၼေႃႈ။ သွင်ပီႈတင်းၼွင်ႉ သင်ၼႃႈတႃ ပီႈမႃးလႆႈၺႃး ႁူဝ်ဢုပ်ႇမႃးတေႃႇ ဢေႃႈ မိူဝ်ႈဝၼ်းၼႆႉ သွင်ပီႈလႄႈၼွင်ႉ ၼႃႈၶႂ်ႈပဵၼ်ၼႃႈႁိူၼ်းၼႃႈယေး ၶႂ်ႈပေႃးလႆႈပဵၼ်ၼႃႈလုၵ်ႈမႄႈ ပီႈပွင်ၽေႃႈ ၸူတ်ႇၼႃႈၸူတ်ႇ ၸူတ်ႇၼႃႈပၢၼ် ၸူတ်ႇၼႃႈၸူတ်ႇ ၸူတ်ႇၼႃႈပၢၼ် ဢေႃႈ ပီႈၼွင်ႉၼေႃႈ။ ပဵၼ်လႆႈသထေး ယိၼ်းၸူမ်း ပွၵ်ႈသုၵ်ႉသဵင်တီႈၼႆႈၼေႃႈ။ သင်ဝႃႈၼႆ တီႈၶမ်းသၢင်ႇၵေႃႈ ပဵၼ်ပီႈၼႃႈ မိူဝ်ႈၵႆႈတီႈပၢၵ်ႇဝႃႈ ယဵတ်းသူၼ်လိုဝ်းပၢၼ်ၼေႃႈ ပီႈၼေႃႈ။ ႁဵတ်းၼႃႈၵၢၼ်ၼႃႈ မိူဝ်ႈၽွင်း မိူဝ်ႈၽွင်း ပီႈမႃးလၢတ်ႈ ပေႃႈယႃႈမႄႈသႅင်ၼေႃႈ ပီႈၵႅၼ်ႇၼင်ႇၶေႃး ၶေႃးၼေႃႈ ပီႈၼေႃႈ။ ၽဝၵူၼ်းၶၢမ်ႇတႄႉ ပဵၼ်ၸိူင်ႉၼႆၵူၺ်းဢေႃႈ မႄႈလဵင်ႉသထေး။ ဢၼ်ၼၼ်ႉၼႆၶႃႈ ၵေႃႈပဵၼ်ပီႈႁဝ်းၶႃႈၼေႃႈ သင်ၸႂ်မၼ်း သင်ပဵၼ်လႆႈမၼ်း သင်ပႆလႅင်း ဢေႃႈ တႃႇသွင်ပီႈလႃႈၼေႃႈ သွင်ၼွင်ႉၼေႃႈ ပီႈပွင် တေပဵၼ်ႁိူၼ်းလႃႈ ပီႈပဵၼ်ႁိူၼ်း။ ၼႆတႄႉ ၶမ်းသၢင်ႇၵေႃႈ ပဵၼ်ပီႈၼွင်ႉ ၵိၼ်ဝၼ်းၼႃႈၶႂၢင် ၸွင်ႇပီႈတေပီႈၸၵ်း မွင်ၸိုင်ႈတေၼေႃႈ ပီႈၸဝ်ႈ ၸႃႉသူလႄႈ ယုၵ်ႉဝၢင်းယၢင်ႈၸွႆႈ ၵႄႇတွႆႇပႆ ယၢင်ႈတၢမ်းမႃးၸိုင်။ ၶိုၼ်းမႃးၶမ်ႈမႃးယၢမ်း မိူဝ်ႈလဵဝ်ၼႆႉၼေႃႈ ပီႈၸဝ်ႈ လွင်ႈယၢပ်ႇတူၺ်းလူးၼေႃႈ ပီႈၼွင်ႉတၢင်းပုၼ်ႉၼေႃႈ ပိူၼ်ႈပဵၼ်ပေႃႈၸၢင်ႈမႄႈၸၢင်ႈ လႄႈၵၼ်ၼင်ႈလႄႈတင်းပီႈႁဝ်း ဝၼ်းၼႆႉၵေႃႈ ပေႃးလႆႈပွင်ႇႁူမ်ႈၵိုင်ႇ ယူႇပျေႃႇပျေႃႇ ဢေႃႈ ပီႈၸဝ်ႈ ဢေႃႈ တၢင်းသူလႄႈ ႁဝ်းႁူမ်ႈပွင်ၽေႃႇ ၽူဝ်လႄႈမႄႈ သိုပ်ႇၸူးၵၼ်ၼေႃႈ ပီႈၼွင်ႉ။ ပဵၼ်တႄႉၸႂ်တႄႉတႄႉဝႃႈ မႄႈလဵင်ႉသထေး။ ဢေႃႈၶႃႈ ပႄႉၸႂ်တီႈၶႃႈၼေႃႈ ၵမ်ႈၼမ်ၼွင်ႉဢိတ်းၼႆႉ ပႄႉၸႂ်ဢမ်ႇၵႃး ပႄႉပႃးတူဝ်ၵၼ်ၶႃႈ ပီႈဢိူၺ်း။ ပေႃးၼၼ် မိူဝ်ႈလဵဝ်ၼႆႉ ပီႈတေလႆႈပဵၼ်သထေးၼေႃႈ ၼွင်ႉၼေႃႈ။ ဢေႃႈၶႃႈ ပေႃးၼၼ် ပေႃးၼၼ် ၼွင်ႉတေမိူဝ်းဢဝ်ၶူဝ်းတွၼ်ႈမႃးပၼ်ပီႈဢေႃႈၶႃႈၼႃႈ။ ဢလူၺ်ႈ ၸူမ်းၼမ်ၼမ်ၼႃႈ ၼွင်ႉယိင်းၼႆႉ ၶူဝ်းတွၼ်ႈၼႆႉ ပဵၼ်ၸိူင်ႉႁိုဝ်ၵေႃႈ ဢမ်ႇႁူႉၼေႃႈ ၶႂ်ႈႁၼ် ဝႃႈၶႂ်ႈႁၼ်ၼေႃႈ။ ပေႃးၼၼ်တႄႉ သိုဝ်ႉပိုၼ်း သိုဝ်ႉပိုၼ်းပီႈဢေႃႈ။ ၼွင်ႉတေမိူဝ်းဢဝ်ၶူဝ်းတွၼ်ႈမႃးပၼ်ၼေႃႈ၊ ၶူဝ်းပိုၼ်းပီႈဢေႃႈၵေႃႈ ၼွင်ႉဢဝ်မိူဝ်း သင်ႇသင်ႇဢၼ်ၼၼ်ႉတႄႉ ႁဵတ်းပဵၼ်လၵ်းသွင်ၶႃႈၼေႃႈ ပီႈၼွင်ႉ။ တေလႆႈဝႃႈၵေႃႈ ဢမ်ႇႁူႉၼေႃႈ ၸၢတ်ႈပၢၼ်ႁဝ်းၼႆႉ။ ပဵၼ်ၼင်ႇၶႃႈ မႄႈလဵင်ႉသထေး ဢဝ်ၵေႃႈဢဝ်ၶႃႈလႄႈ။ ပေႃးၼၼ် ၼႃႇ ၼွင်ႉဢိင်တေမိူဝ်းဢဝ်ၶူဝ်းတွၼ်ႈမႃးပၼ်ပီႈၶႃႈၼႃႈ။ ယိၼ်းၸူမ်းၼမ်ၼမ်ၶႃႈ။ ပႆႇၵမ်းၶႃႈၼႃႈပီႈၼႃႈ။ ဢေႃႈၶႃႈ ပႆႇ ယႃႇပၢင်လႆႈၶႃႈၼႃႈ။ ပႆႇတေႃႇၸူဝ်ႈၵူၼ်းလႆႈၶႃႈ ၶမ်းၵူၼ်းႁၢင်ႈလီ ၶႂ်ႈဝႃႈၼႆမႃးၼေႃႈ ၵမ်းၼၼ်ႉၼႆႉ ႁတ်းႁၢၼ်မႃးလွႆးလွႆး။ လူဝ်ႇလိၼ်ပႅတ်ႈယဝ်ႉယဝ်ႉ ၸိူင်ႉၼၼ်ၼႃႇ ဢၼ်ၸုၵ်းဢၼ်ၸၵ်း ၸိူင်ႉၼၼ်ၼႃႇ ထၢင်ႇတႄႉ ပေႃးၼႆ ပေႃးလႆႈၶူမ်းမႂ်ႇမႂ်ႇတႄႉ ထၢင်ႇတႄႉ။ ပီႈလႆႈပႆမိူၼ်ၶႃႈယူႇၼႆ။ ဢေႃႈၶႃႈ ပီႈလဵင်ႉသထေး ပႆတေႃႇၸူဝ်ႈတေႃႇပၢၼ် ပႆတေႃႇပေႃးပူၼ်ႉတၢင်းယၢၵ်ႈတၢင်းၽၢၼ်ၵေႃႈ ၼႄဝႃႈမၼ်းႁိုင် ၼွင်ႉမႃးထိုင်ၼႆႉ ပီႈယိၼ်းၸူမ်း ဝႃႈယိၼ်းၸူမ်းမႃးၼႃႇ ၼွင်ႉယိင်းဢိူၺ်း။ ယႃႇပေဝႃႈဢေႃႈၶႃႈ ၶႃႈလႄႈပီႈ ၸင်ႇဝႃႈပီႈၶႂ်ႈပဵၼ်မေႃလဵင်ႉသထေးၶိုၼ်းၼႆၼႆၶႃႈ။ ၵမ်းလႂ်ၵေႃႈဢေႃႈၶႃႈ ၵမ်းလႂ်ၵေႃႈဢေႃႈၶႃႈ ယႃႇပေဢေႃႈယဝ်ႉၶႃႈၼႃႈပီႈၼႃႈ။ ဝၼ်းၼၼ်ႉၵေႃႈ တေလႆႈဝႃႈသူၼႆဢႃႈ။ ဢေႃႈ လႆႈဝႃႈသူၼႆၵေႃႈလႆႈၶႃႈၼႃႈ။ ယိၼ်းၸူမ်းတႄႉတႄႉၼႆၼႃႇ ႁဝ်းတႄႉ ယၢမ်ႈႁဵတ်းၵိၼ်လုၵ်ႈလဵင်ႉလုၵ်ႈလေႃး လုၵ်ႈၸၢင်ႈလုၵ်ႈမွၼ်းပိူၼ်ႈၵၼ်ၼႃႇ။ ၵမ်းၼိုင်ႈၵေႃႈ သွင်ၵမ်းၵေႃႈ ၽူႈတၵႃႇ ပေႃးပူၼ်ႉသုတ်းသဵင်ႈၼႆ ယၢမ်ႈႁၼ်ယၢမ်ႈၺႃးလူး။ ပေႃးၼၼ် ၶူဝ်းတွၼ်ႈဢၼ်ၼႆႉ ၼွင်ႉလႆႈ ၼႆႉမီးငိုၼ်းၶႃႈၼႃႈပီႈၼႃႈ ပဵၼ်ၵၢတ်ႉငိုၼ်းၶႃႈ။ ဢေႃႈ ၼႆႉဢႃႈ ၵၢတ်ႉငိုၼ်း။ ဢေႃႈၶႃႈ။ ဢူဝ်ႈ ဢဝ် တေလႆႈဝႃႈၵၼ်ၼႆၼေႃႈ ပိူၼ်ႈၵေႃႈတွၼ်ႈပၼ်လႆႈ ဝဵင်းလႂ်ပီႈယၢမ်ႈယၢမ်ႈၶဝ်ႈမဵဝ်းၶဝ်ႈဝဵင်းႁႂ်ႈပွၵ်ႈလႄႈ။ ပီႈၼႆႉၵေႃႈ ဝဵင်းၵေးသီးၼႆႉၶႃႈၼႃႈ ပီႈၵေႃႈ ၵေႃႈၼၼ်ႉၵေႃႈ ဢေႃႈ မိူင်းသူႈၼႆႉၶႃႈၼႃႈပီႈ။ ဢေႃႈ ၶႃႈ ၶႃႈ။ ပီႈၼွင်ႉမိူင်းသူႈၶဝ်ၼႆႉၶႃႈၼႃႈပီႈ။ ပေႃးၼၼ် တေလႆႈသိုပ်ႇပျႃးဝႆႉၼႃႈ။ ပေႃးၼၼ် ႁႂ်ႈမႄႈလႅင်းသိုဝ်ႉလႆႈၶႃႈၼႃႈပီႈၼေႃႈ။ ၼွင်ႉယိင်းတေမႃးတွၼ်ႈပီႈၶႃႈ။ ၼႆဢႃႈ။ ဢေႃႈၶႃႈ။ ဢလူဝ်း ဢလူဝ်း ယၢမ်ႈႁၼ်ၼေႃႈ သိုဝ်ႉသထေးၼႆႉ ၸဝ်ႈမၼ်းၶိုၵ်ႉဝႃႈၶိုၵ်ႉၼေႃႈ။ ပီႈၼႆႉၵေႃႈ ယွင်ႈ တၢင်ႇ တၢင်ႇၽူႈသဵင်ႈပဵၼ်လၢႆပၢၵ်ႇလၢႆသႅၼ်ၵေႃႈ ဢမ်ႇႁူႉၼႄႈ။ ပေႃးၼၼ် မီးလၢႆၼွင်ႉယိင်း ယွၼ်းႁဵတ်းပီမႂ်ႇတွင်းၶႃႈၼေႃႈ ပီႈၼွင်ႉ။ ၼွင်ႉယိင်းတေၼုင်ႈပၼ်ပီႈၶႃႈၼႃႈ။ ယိၼ်းၸူမ်းတႄႉတႄႉၼႃႈ ၼွင်ႉယိင်းဢိူၺ်း။ ဢလူဝ်း ပေႃးဢုၼ်ႇပဵၼ်ၽၢၵ်ႇ ႁႂ်ႈပေႃးဢုၼ်ႇပဵၼ်တၢင်း တႄႉတႄႉလူးၼႆ။ ဢေႃႈၶႃႈ။ ယိၼ်းၸူမ်းတႄႉတႄႉၼႃႈ မႄႈလဵင်ႉသထေး ပိူၼ်ႈၼႆႉၵေႃႈ။ ဢေႃႈၶႃႈ။ ပိူၼ်ႈဝႃႈ တၢင်းႁၵ်ႉမီးတႃၼႆၶႃႈၼႃႈ ပီႈ ၸၢင်ႈႁဵတ်းၶႃႈလႃႈ။ ပိူၼ်ႈပဵၼ်ၵူၼ်းမီးလူင်ၵေႃႈ ၼွင်ႉပေႃးဝႃႈၶႃႈၼႃႈ မိူဝ်ႈၵႆႈၵေႃႈ ၼၢင်းႁေႃၶမ်းယင်းဢဝ်ဢၢႆႈတူၺ်းၼႆ ၼွင်ႉလိူၵ်ႈၽၢၼ်လိူၵ်ႈမီးၶႃႈပီႈဢိူၺ်း။ ယိၼ်းၸူမ်းမႃးၼေႃႈ မႃးၼႃႈ ပီႈၼွင်ႉ တေၶိုၼ်းၶဝ်ႈမိူဝ်း ၶဝ်ႈႁူမ်ႈၵူႈၵၼ်ၵမ်းမႃးၼႃႈၼွင်ႉဢိူၺ်း။ ဢေႃႈၶႃႈ ပေႃးၼၼ် မိူဝ်ႈၶႃႈလႆႈၼွင်ႉၵေႃႈ တေမိူဝ်းၸွမ်းပီႈၶႃႈ။ ဢေႃႈၶႃႈ။ မိူဝ်ႈၵေႃႈ မႂ်းၵေႃႈ မိူဝ်ႈလင်ၵဝ်ႇသၢဝ်တင်းသွင်လႆႈ လၵ်ႉၵၼ်ပႆမီးၽူဝ်။ ဢလူဝ်း ယၢႆးႁဝ်းၼႆႉၵေႃႈ ၵႂႃႇၶၢႆမွၵ်ႇၶၢႆၽိုၼ်းၵေႃႈ ဢမ်ႇပႆႇမႃး၊ ၵႂႃႇတင်းဝၼ်းတင်းၶိုၼ်းႁဵတ်းသင်ၼႆ။ ၼွင်ႉၵဝ်ၼႆႉၵေႃႈ ၵူဝ်မၼ်းတွင်ႉမႆႈၶဝ်ႈ ဢမ်ႇၸႂ်ႈတိတ်းၼွင်ႉမၼ်းၼႆၼႆႉ။ ယၢႆးႁဝ်းၼႆႉၵေႃႈ မၼ်းဢမ်ႇၸႂ်ႈတိတ်းၵဝ်ၵေႃႈ ၵဝ်ၵေႃႈၸႂ်ႈတိတ်းမၼ်း ႁိုဝ်သေလႄႈ မၼ်းၵေႃႈ ဢႃႇယုယႂ်ႇမႃး မေႃလိုမ်းၼႃႈလိုမ်းလင် ဢၢႆႈၵေႃႈ ၵႂႃႇၵွၵ်ႇပႅတ်ႈၼႂ်းဝဵင်းၵေးသီး။ ယႃႇႁဝ်းလႆႈႁႅင်းၼႆႉ မၼ်းပေႃးတၼ်းလီၶၢႆလႄႈမႃး လူဝ်ႇ။ ယႃႇ ယႃႇ လူဝ်ႇ လူဝ်ႇ။ မၼ်းတၼ်းမႃးဝႃႈလႆႈ 7 ဝၼ်း ၼႆႉ ဢဝ်လူင်းယၢမ်းၼႆႉ ဢမ်ႇၸႂ်ႈတေႃႈ လႆႈ 3 ဝၼ်း။ လူဝ်ႇ။ ပေႃးၵေႃႈမီးၵေႃႉလဵဝ်ဝႆႉ ၵေႃႈဝူၼ်ႉၵႂၢင်ႈ ၵေႃႈလၢတ်ႈၵႂႃႇလၢတ်ႈမႃး။ ပီႈၼွင်ႉဢႃႈ။ ဢေႃႈၶႃႈ ပီႈ။ ပီႈမႃးယဝ်ႉ။ ဢေႃႈ မႃးၶႃႈလႄႈ။ ယၢင်ႇပျႃး ပီႈၼၢင်းမႃးၶႃႈ ဢမ်ႇလူဝ်ႇၼၼ်ႉမႃးၵေႃႈ။ ၼႆႉ ပီႈၼွင်ႉဢဝ်ပႃးဝၼ်းၼၼ်ႉဝႃႈ ၵႂႃႇၶၢႆၶေႈၶၢႆၽိုၼ်းဢိတ်း မီးငိုၼ်းၼႆပွၵ်ႈဝႃႈ ၵမ်းၼၼ်ႉတႄႉလႄႈ သိူဝ်သွၼ်ႉၵေႃႈလႆႈဢၼ်ၶႅမ်ႉ ယဝ်ႉၵေႃႈ ၼႆႉ ပႂ်ႉတူၺ်းၼေႃႈ။ ယဝ်ႉလႄႈ မႃးငိုၼ်းၼမ်ၵေႃႈလႆႈတႄႉ။ တေႃႈလႃႈ ပၼ်ငိုၼ်းၵေႃႈလႆႈ။ ဢၼ်ၼၼ်ႉဢီႈသင်ၶႃႈၵေႃႈ။ ၶႅပ်းငိုၼ်းၵေႃႈလႆႈ။ ၵမ်းၼႆႉတႄႉ တႃႇၺႃးသထေးလူင်ၼႆႉ ပီၼႆႉ။ ဢၼ်ၼႆႉ ၶႅပ်းပၼ်ႇငိုၼ်း ဢၼ်ၼႆႉ ၶႅပ်းပၼ်ႇငိုၼ်း ၶႅပ်းပၼ်ႇငိုၼ်းၼႃႇၼႆႉ။ ဢူၺ်း တေႃႈလႄႈ ၵႃႈၼၼ်ႉ ပဵၼ်တူဝ်ၺႃးလၢႆလၢႆ။ ယႂ်ႇဢိူဝ်ႈ ယႂ်ႇ တႃႇတေဝႃႈ ႁႃႈပီၼွင်ႉ ဢမ်ႇယၢမ်ႈၶဝ်ႈၵဵဝ်ႇဢွၵ်ႇၵၢင်ၵၼ် မၼ်းဢမ်ႇၸႂ်ႈၶႅပ်းပၼ်ႇငိုၼ်းယူႇၼႃႇ ယႂ်ႇ။ မႃးၼႃႇ မီးၵႃႈၼႃႈတူဝ်ၺႃးၼမ်ၼမ်ၼႆႉ။ ဢိူဝ်ႈ ၼၼ်ႉၼေႃႈ။ ဢိူဝ်ႈ KNU KNU ၼႆႉ ၼၼ်ႉၸိုဝ်ႈၼႃႇ။ ပိူၼ်ႈဝႃႈၼႆႁဝ်း။ ပေႃးပိူၼ်ႈပဵၼ်ၶႅပ်းပၼ်ႇငိုၼ်းၵႂႃႇ ပေႃးၸႃႉပိူၼ်ႈဝႃႈၼႆ ပျႃးယူႇ။ ဝႃႈလႃႈ။ ၼၼ်ႉၵေႃႈ ပျႃးဢဝ်မႃးပျႃးလႄႈၼႃႇ။ ဢိူဝ်ႈ လႆႈဢႃႈ လႆႈ။ မၼ်းႁိုဝ်လႆႈ ပဵၼ်ၶႅပ်းပၼ်ႇငိုၼ်း ႁႃႈပီၼွင်ႉလႆႈ။ ယႂ်ႇဢိူဝ်ႈ ယႂ်ႇ။ ၵမ်းၼႆႉၵေႃႈ ပျႃးႁဝ်း ယႂ်ႇၵေႃႈ ပျႃးႁဝ်းလီလီ ၵမ်းၼႆႉ မႃးပျႃး ၵႂႃႇပျႃး ၵႂႃႇပႃးထူင်ၼႆႉ လဝ်ႈ လဝ်ႈမႃး မၼ်းပိဝ်ၵေႃႈယၢပ်ႇမူတ်း။ တႄႉ သေသွၼ်ႉၼႆႉ တႄႉ ပႃးသေမႆႈၼႆႉၵေႃႈ ထၢင်ႇၼႆႉ ဢလူဝ်း ပျႃး မႃးပျႃး ဢူၺ်း ယႃႇၶဝ်ႈမႃးပႃး ၸႂ်ႈၼႃႇ။ ၶႅင်ႇပျႃးၵႂႃႇ လႆႈၵေႃႈလႆႈမႃး မူၼ်ႈ ပျႃးၵႂႃႇ ၶၢႆၶႄႇၶၢႆၶိုၼ်းဝႆႉ လႆႈမႃး ဢုပ်ႉသုပ်းဝႆႉ ၸွႆႈၵၼ်ၼၼ်ႉ ၸႂ်ႈယူႇပျႃး။ ဢၼ်လူဝ်ႇမႃးထၢင်ႇၵဝ်ၵႂႃႇလၵ်ႉပိူၼ်ႈၼၼ်ႉၼႆႉ။ ဢိူဝ်ႈ ဢမ်ႇႁူႉလႃႇ ၵဝ်ဢဝ် ႁႅင်း ဢဝ်ငၢမ်ႇ ဢဝ်ၵၢမ်ႇ ဢဝ်ၵမ်ႈ ဢဝ်ၶဝ်ႈဢဝ်ၼမ်ႉ ၵဝ်ဝႃႈၼႆႉ။ ယူႇပျႃးႁဝ်းဝႃႈ ဢလူဝ်ႇၼွင်ႉၵဝ် ၵူဝ်ၼွင်ႉၵဝ် ဢိူဝ်ႈ ၶႂ်ႈဢဝ်မႃး ဢဝ်ၵမ်ႈၵဝ်ဝႃႈ ၵဝ်လႆႈလၵ်ႉမိူဝ်းယူႇဝႃႈၼႆ။ ဢေႃႈ ဝႃႈဢီး ၵဝ်ပေႃးတွင်းမႆႈၶဝ်ႈၼႃႇ ၼႆႉမႆႈႁႅင်း ၶဝ်ပၵ်းဝႆႉဢဝ်ၼႃႇ။ ဢူၺ်း ဝႆႉတီႈၵွၼ်ႇၼႃႈၶဝ်ၼၼ်ႉ ၼၼ်ႉလႄႈဝႃႈ ယၢႆးၵေႃႈ ၵေႃႈလႆႈမႃးသိုဝ်ႉလူင်း ၵေႃႈလႆႈပိုတ်ႇပိုတ်ႇၼႆႉ ၼွင်ႉဝႃႈ။ ဢလူဝ်း ဢူၺ်း မႂ်းထၢင်ႇဝႃႈ တမ်ၶူဝ်းမၼ်းၶိုၵ်ႉၵၼ်ၼႆႉ လႅၵ်ႈလိၼ်ပဵၼ်ႁၢင်ႈ ၵေႃႈလႆႈပဵၼ်ႁဝ်းလမ်းမႃးၼႆႉ မႂ်းထၢင်ႇသင်ၼႃႇ။ ယႂ်ႇ ယႂ်ႇ ဝၼ်းမႃး ယႂ်ႇမႃးၼႆႉ ဢူၺ်း ပိူၼ်ႈဝႃႈႁင်းၵေႃႈ ၵႂႃႇယူႇ ၵမ်းဝႃႈ ဢၼ်ၼႆႉပဵၼ်ၶႅပ်းပၢၼ်ႇငိုၼ်းၼေႃႈဝႃႈ။ ယႂ်ႇ ဝၼ်းၼိုင်ႈမႃး ၵမ်းဝႃႈ ပျႃးႁဝ်း တေလႆႈတိုဝ်ႉၸႂ်ဝႆႉ။ ဢိူဝ်ႈ ၸွင်ႇတေႁႃၼွင်ႉဢၼ်ၼေႃႈ ယွၼ်ႉပိူဝ်ႈ သိုဝ်ႉဢၼ်ၶိုၼ်းၼၼ်ႉလႄႈ ဝႆႉငိုၼ်းဢၼ်ၶႅပ်းဢၼ်ၼႆႉ ပီႈလႆႈဢဝ်မႃးလႄႈ လႆႈတိုဝ်ႉၸႂ်ယွၼ်ႉမၼ်း လႆႈတူၵ်းၼမ်ႉတႃယွၼ်ႉမၼ်းလႄႈၵေႃႈ ယွၼ်ႉပိူဝ်ႈပဵၼ်ယၢမ်းတီႈငၢမ်ၵၢင်တီႈထိုၵ်ႈ ပီႈလိူၵ်ႈဢဝ်မႃးယဝ်ႉလႄႈ ၼွင်ႉယိင်းဢိူၺ်း တၢင်ႇတီႈလႃႇ မိူဝ်ႈလဵဝ်ၼၼ်ႉတႄႉ ပီႈလႆႈတွင်းမႆႈၶဝ်ႈၼႃႇ လႆႈငိုၼ်း လႆႈၶႅပ်းငိုၼ်း လႆႈသိုဝ်ႉသွင်ႇၼႃႇမႃးလႄႈ ၵေႃႈၶႂ်ႈမိူဝ်းၵိၼ်ၶဝ်ႈၼႃႇၼႃႇ။ ပျႃးႁဝ်းဢဝ်မႃးၵႃႈလႂ်ၵေႃႈ ၶိုၼ်းၵႂႃႇပၼ်တီႈၼၼ်ႈၼႆႉ ပေႃးဝႃႈပျႃးႁဝ်းဢဝ်မႃးဝႆႉၼႆၼႆလႄႈ ဝၢႆးမႃးၵေႃႈမႃး ပျႃးႁဝ်းတေလႆႈတူၵ်းၼမ်ႉတႃၸွမ်းလႄႈ ၼွင်ႉလႆႈမေႃလၢတ်ႈဝႃႈ ၸႂ်ႈတႄႉၼႃႇ။ ပေႃးၼႆၵေႃႈ ၵေႃႈတေၶဝ်ႈၵႂႃႇတွၼ်ႈၼႂ်းၵမ်းၼႃႇ၊ ၵိၼ်ၶဝ်ႈၼႃႇ မႂ်းမိူဝ်းသူင်ႇၵေႃႈလီယဝ်ႉ။ ဢိူဝ်ႈ ႁဵတ်းၼၼ်ၵေႃႈလႆႈၼႃႇ ၼွင်ႉၵေႃႈႁဵတ်းဝႆႉ ၶဝ်ႈၽၵ်းမႃးပႅတ်ႈ။ ဢိူဝ်ႈ ၼၼ်ႉလႄႈ ၵေႃႈလႆႈ ၵေႃႈလႆႈၸူမ်းၼႃႇ ၵေႃႈလႆႈၶဝ်ႈၵႂႃႇၼႃႇ ၵေႃႈလႆႈၶဝ်ႈၵႂႃႇ။ ဢဝ်ၶႃႈ ဢဝ်ၶႃႈ။ မႂ်းႁဵတ်းၼမ်ႉၽိတ်ႉဝႆႉၸႃႉ။ ၼွင်ႉႁဵတ်းၼမ်ႉၽိတ်ႉဢွၵ်ႇ။ လႄႈ မႄႈၵေႃႈ ၵေႃႈလႆႈၵိၼ်ယဝ်ႉၼႃႇ။ ဢေႃႈၶႃႈ ယႂ်ႇၵၼ်လႄႈ မၼ်းႁဵတ်းၵဵင်ႇမႃးၸွႆႈၵဝ်ဢိူဝ်ႈၵေႃႈ ဝၼ်းၸဝ်ႉၸဝ်ႉမႃးၼႆႉ မၼ်းလႆႈႁူႉၵႂႃႇ ၵႂႃႇမႃးၼမ်ႉတႃလႆႈတူၵ်းၸွမ်း သိုဝ်ႈႁိုဝ် သိုဝ်ႈလူင်ပလၢင်ႇ ပိုတ်ႇပိုတ်ႇၵႂႃႇၸွမ်းတီႈပိူၼ်ႈ ၵေႃႈႁူမ်ႈႁၼ်ငႅၼ်းပႃႉငႅၼ်းပီႈဢွၵ်ႇမႃးလီလီ ၵေႃႈၵႂႃႇၶၢႆမွၵ်ႇၶၢႆၽိုၼ်ႉဝႆႉ ၵႂႃႇလႆႈမႃး ဢုပ်ႉသုပ်းဢူၺ်းသူၺ်ၸိူင်ႉၼႆလႄႈ ဢုပ်ႉၵေႃႈၵႃႈၼင်ႇမီး ၵေႃႈလႄႈၵေႃႈမီး ၵေႃႈႁၵ်ႉၵေႃႈပဵင်းၼႆၵေႃႈ ၵေႃႈႁၵ်ႉၵေႃႈပဵင်း ၵေႃႈဝၢႆးမႃးၵေႃႈမႃး ၵေႃႈၼင်ႇၶိုၼ်းယွၼ်း ၶိုၼ်းၼႆၵေႃႈ ၼမ်ႉတႃၵေႃႈ တေလႆႈတူၵ်းၸွမ်းပျႆႇ ပျႆႇပဵၼ်မိုဝ်းၵေႃႈ ၽႅဝ်ၵႂႃႇၵေႃႈလႄႈ မိုဝ်းၶျွတ်ႈထၢမ်လႆႈလီလီငၢမ်းငၢမ်းၵွၼ်ႇ ၵေႃႈတေၵႂႃႇၶၢႆမွၵ်ႇၵေႃႈလႄႈ မၼ်းၵေႃႈၵႃႈၼႆႉ ၵႂႃႇႁႃၶၢႆ ၶႂ်ႈၶၢႆၶိုၼ်းၼႃႇ မွၵ်ႇၵေႃႈၶိုၼ်းလႆႈသွင်မတ်ႉဝႆႉၼႃႇ မတ်ႉလႆႈသဵင်ႈ ၵႂႃႇၼၼ်ႉၶိုၼ်း ပႃႁွမ်ၵေႃႈလမ်းၶိုၼ်းၵွၼ်ႇ ၵေႃႈလႆႈ ၶၢႆမွၵ်ႇၶႃႈ။ မႄႈလဵင်ႉသထေး ပေႃႈလဵင်ႉသထေး မီးႁိူၼ်းၶႃႈ။ မီးၶႃႈဢေႃႈ။ ဢေႃႈ မႃးၶၢႆမွၵ်ႇၶႃႈဢေႃႈ။ မွၵ်ႇဢီႈသင်လႃႇၼၼ်ႉၼွင်ႉဢိူၺ်း။ ၶႃႈၼႆႉ ပီႈသမ်ႉတေဝူၼ်ႉဝႃႈ မွၵ်ႇဢီႈသင်ၶႃႈလႃႇၼွင်ႉ၊ ပေႃးၼွင်ႉဝႃႈတႄႉ ပဵၼ်မွၵ်ႇသႅတ်ႉၸႃႇၶႃႈဢေႃႈ။ မွၵ်ႇသႅတ်ႉၸႃႇ ဢွၼ်ႇၼွင်ႉၼၼ်ႉ တီႈၶၢႆလႃႇၼႆႉၼွင်ႉဢိူၺ်း၊ ဢဝ်ပၼ်လူင်မၼ်းၶၢႆဢႃႈ၊ ဢၼ်ၼၼ်ႉၵေႃႈ ၶၢႆတင်းမၼ်းတင်းၶိုၼ်းၼႃႇၼွင်ႉ။ လႆႈယူႇတီႈပီႈၵျိူၵ်ႈၶႃႈၼႃႇ။ သင်ဝႃႈပီႈၶႂ်ႈလႆႈမႂ်ႇၵူၺ်းၼႆၵေႃႈ ၼွင်ႉၵေႃႈ တေလႆႈၶၢႆၶႃႈဢေႃႈ။ သင်ဝႃႈပီႈဢဝ်မူတ်းမူတ်းၼႆၵေႃႈ ၼွင်ႉၵေႃႈ မၼ်းၶႅၼ်းၸူမ်းၶႃႈဢေႃႈပီႈ။ ၵေႃႈၸူးၸႂ်ပီႈတႄႉ ယႃႇဝႃႈမွၵ်ႇၵူၺ်းလႃႈ။ ပီႈလူင်ယွတ်ႈတူၺ်းၼႃႈတႃဢွၼ်ႇၼွင်ႉၼႆႉ ပီႈၶႂ်ႈလႆႈတင်းမူတ်းယဝ်ႉၼွင်ႉၼႃႇ။ မွၵ်ႇၼႆႉၶႃႈႁႃႉ ၶႂ်ႈလႆႈတင်းမူတ်း။ မွၵ်ႇၼႆႉ ထၢၼ်ႈၼႃႈသင်ဝႃႈ ၼွင်ႉဝႃႈၼႆႉပဵၼ်မွၵ်ႇသဵတ်ႈၸႃႇၼႆ ပီႈတေယွၼ်းဢဝ်တင်းမွၵ်ႇတင်းမႃးၶၢႆၵၼ်ယဝ်ႉၼွင်ႉၼႃႇ။ ဢေႃႈၶႃႈ ၼွင်ႉ ၼႆႉ ၶၢႆၵၼ်ၼႆႉၼွင်ႉ ၼၼ်ႉတုၵ်ႉၵၼ်ၼႃႇ။ ဢေႃႈ ၼႆႉတႄႉၵေႃႈ ဢဝ်ပီႈႁၵ်ႉၼွင်ႉဝႃႈၶႃႈဢေႃႈ။ ၼွင်ႉတႄႉၵေႃႈ တေလႆႈဝႃႈႁိုဝ်ၼႆ မႃးၺႃးၸိူင်ႉၼႆ မၢင်ၵေႃႉၸႂ်ၵေႃႈ တုၵ်ႉတုၵ်ႉတၵ်ႉတၵ်ႉဢေႃႈ။ ႁဵတ်းၵႂႃႇ မၼ်းႁၵ်ႉၵႂႃႇၵႂႃႇၵေႃႈ မၼ်းလႆႈပၼ်ၵၼ်ၼၼ်ႉ သင်ဝႃႈ ႁၵ်ႉၼမ်ၼႆၵေႃႈ မၼ်းၵေႃႈလႆႈပၼ်ၼမ်၊ မၼ်းႁၵ်ႉဢေႇၼႆၵေႃႈ လႆႈပၼ်ဢေႇ။ ႁဵတ်းၵႂႃႇ ၵူၼ်းႁဝ်းၼႆႉ ယိၼ်းသဵင် ပဵၼ်ၶႃႈႁၼ်ၼႃႈဢဵၼ်းလူၼႆၼႃႇ။ ပေႃးႁဝ်းၵေႃႈ မေႃလၢတ်ႈၵႂၢမ်းၶဝ်လီ ၵႂၢမ်းလီၶဝ်ႁူႉၽႂ်ဢမ်ႇၸႃႉၼႆၼႃႇ၊ ၵႂၢမ်းၸႃႉၶဝ်ႁူႉၽႂ်ဢမ်ႇလီၼႆၼႃႇ။ ႁဵတ်းၵႂႃႇ ၵႂၢမ်းႁၵ်ႉၼႆႉၵေႃႈ မၼ်းၵေႃႈလႆႈပၼ်ၼမ်ၼမ်။ ဢေႃႈၶႃႈ ပီႈယိပ်းတူၺ်းၶႃႈလႄႈ။ ၶႂ်ႈလွင်ႈႁွမ်ဝႆႉၼေႃႈ။ ၼွင်ႉဢဝ်တီႈလႂ်မႃးလႃႇၼႆႉၼွင်ႉၼႃႇ။ ဢေႃႈ ၼွင်ႉၵေႃႈဢဝ်တၢင်းလွႆလႅင်ပုၼ်ႉမႃးၶႃႈဢေႃႈ။ ၼွင်ႉပဵၼ်ၵူၼ်းၵေႃႉၵႂႃႇႁႃ ဢမ်ႇၼၼ်ၵေႃႈ ၵူၼ်းတီႈႁိူၼ်းတီႈယေးၼွင်ႉၶဝ်ႁႃမႃးႁႃႉ။ ဢလူဝ်း ပဵၼ်ဢလူဝ်း ပၼ်ၼႆၼႆႉ ဢမ်ႇၶႂ်ႈႁူႉၸိုဝ်ႈၼႆႉ လႄႈမၼ်းၵေႃႈ ထၢမ်ၸိုဝ်ႈၵူၺ်းပေႃး။ ၼွင်ႉပဵၼ်ႁၵ်ႉၵႂႃႇဢဝ်မႃးၶႃႈဢေႃႈ။ ပေႃးၼၼ် ပီႈတေဢဝ်ၶဝ်ႈမိူဝ်းဝႆႉၵွၼ်ႇၼႃႈၼွင်ႉၼႃႈ၊ ၼုင်ႈတူင်ႇၵႃႇၵွၼ်ႇၼွင်ႉၼႃႈ။ ဢေႃႈၶႃႈ ၼၼ်ႉလႆႈယူႇတီႈပီႈ တႅပ်းတတ်းႁေ ပၼ်ၼွင်ႉဝႆႉၶႃႈ၊ ၼွင်ႉဝႃႈၶႃႈ ၵႃႈၼႆႉၵႃႈၼၼ်ႉၼႆၵေႃႈ ၼွင်ႉဝႃႈၶႃႈ။ ပႂ်ႉၵမ်းၼႃႈၼွင်ႉဢိူၺ်း၊ ယႃႇလၵ်ႉမိူဝ်းပႅတ်ႈပီႈဢဝ်ၼႃႈ။ ပႂ်ႉတင်းၸူဝ်ႈၵေႃႈလႆႈၶႃႈဢေႃႈ။ ႁိုဝ် မၼ်းၼုတ်းၼုတ်း ႁဵတ်းဝႃႈၼႆဝႃႈ။ ႁဵတ်းဝႃႈ မၼ်းၼႆႉ လဵၵ်ႉၵေႃႈသၢင်ႈ ၵၢၼ်ၵေႃႈတေႃႇၼႃႈ။ ပေႃးၺႃးဢၢႆႈမၢင်ၵေႃႉၵေႃႈ ဢဝ်ဝႃႈယဝ်ႉ။ ၼႆႉၼွင်ႉဢိူၺ်း။ ယဝ်ႉလႄႈ မူတ်း။ ၵႂႃႇၼွင်ႉယိင်း ၸိူဝ်းၵၼ်ၼႆႉၼႃႇ။ ၼႆႉၶႃႈႁႃႉ ပဵၼ်ဢီႈသင်ၶႃႈၼၼ်ႉပီႈ။ ၼႆႉပဵၼ် တေႁဵတ်းႁႂ်ႈၼွင်ႉႁၢင်ႈလီၵႂႃႇၼၼ်ႉၼႃႇၼွင်ႉဢိူၺ်း။ ပီႈလွမ်ယၢပ်ႇတူၺ်းၼွင်ႉၼႆႉ လႅပ်ႈဢၼ်ၼႆႉဢေႃႈၼွင်ႉဢိူၺ်း။ ဢေႃႈၶႃႈ ၼွင်ႉတွမ်ႉယၢမ်ႈမႆႈ ပေႃးၶႃႈပီႈၼႆႉၼႆႉ။ ပဵၼ်ႁဵတ်းၼႆမႆႈဢေႃႈၼွင်ႉၼႃႇ၊ တႄႉၼွင်ႉယၢမ်ႈမႆႈၼႃႇ၊ ၵူၼ်းလီထူၼ်ႈၼႃႇ။ ပေႃးၼႆၵေႃႈ ဢလူဝ်း ၽၼ်ၼွင်ႉၵေႃႈၶႂ်ႈပၢႆႈဢေႃႈ။ ၸူဝ်ႈၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈ မေႃယၢမ်ႈမေႃပႆ မေႃဢၢႆမေႃလၢတ်ႈမႃးၼႆႉ ၼွင်ႉတေဢမ်ႇယၢမ်ႈမႆႈဢေႃႈၶႃႈ ၸိူင်ႉၼႆ ယၢမ်ႈမႆႈ ဢၼ်မွႆႇထူႉထူႉယၢၵ်ႈၼႆႉၵူၺ်းၶႃႈဢေႃႈ။ ဢၼ်မွႆႇထူႉယုၵ်ႉထူႉယၢၵ်ႈၼႆႉၵေႃႈ ဢေႃႈ သမ်ႉဝႃႈမိူၼ်ၼႆၵေႃႈ ပီႈတေၸႂ်မႆႈၸွမ်းၼႃႇၼွင်ႉၼႃႇ။ ၼွင်ႉယိင်း ၸိုဝ်ႈၶွင်သႂ်ၼႆႉၼွင်ႉၼႃႇ။ ၸိုဝ်ႈၼွင်ႉၶႃႈ။ ၸႂ်ယၢဝ်းၼွင်ႉ။ ပေႃးပီႈထၢမ်ၼွင်ႉဢွၼ်တၢင်း ပေႃးၼွင်ႉလၢတ်ႈ ပေႃးၼွင်ႉတေဝႃႈ မႄႈယိင်းမီးၵႃႈမီးၶၼ်ၼႆႉၼႃႇ။ ၸိုဝ်ႈပီႈၶႃႈလူး ပေႃးၼႆ ၼွင်ႉလႆႈထၢမ်ပီႈတၢင်းၶႃႈဢေႃႈ။ ၸိုဝ်ႈပီႈယႃႉ ပေႃးၼၼ် ပီႈယၢမ်ႈမီးၵႃႈမီးၶၼ်လႄႈ ပေႃးပီႈလၢတ်ႈတၢင်း။ မီးၶႃႈဢေႃႈ မဵဝ်း ၵူၼ်းႁဝ်းၼႆႉ ဝႃႈ တေလႆႈဝႃႈႁိုဝ်ၼႆ မၢင်ပွၵ်ႈၵေႃႈ ၼႆႉၵေႃႈ ၵေႃႈဢမ်ႇၶႂ်ႈလႆႈလႄႈၼေႃႈ၊ ႁူၼႆႉၵေႃႈ ၵူဝ်ၼႆႉဝႃႈ။ ၼွင်ႉတႄႉၵေႃႈ ၼွင်ႉတေလၢတ်ႈတိၵ်းတိၵ်းၶႃႈၼႃႈ၊ ၸိုဝ်ႈႁွင်ႉဝႃႈ သႅင်ၼွင်ႉၼႆၶႃႈဢေႃႈ။ ပေႃးၼၼ် ၸိုဝ်ႈၼွင်ႉႁွင်ႉသႅင်ၼွင်ႉၼေႃႈ၊ ပေႃးၼၼ် ပီႈယွၼ်းၵွင်ႈသေ ၽူႈတၢင်းပၼ်ၸွမ်းၼွင်ႉလႆႈၼႃႈၼွင်ႉၼႃႈ။ လႆႈၶႃႈဢေႃႈ။ တႄႉတႄႉၼႃႈ။ လႆႈ။ တႄႉတႄႉၼႃႈ။ တႄႉတႄႉ။ ၸိုဝ်ႈပီႈသမ်ႉဝႃႈႁိုဝ်ၶႃႈလႃႇ။ ၸိုဝ်ႈပီႈဢႃႈ ၸိုဝ်ႈပီႈႁွင်ႉၼုမ်ႇႁၢၼ်ၼႆၼွင်ႉၼႃႈ။ ၽႅင်ၶႃႈၵေႃႈ။ ၸိုဝ်ႈပီႈႁွင်ႉၼုမ်ႇႁၢၼ်။ ၼုမ်ႇႁၢၼ်။ ၼုမ်ႇႁၢၼ်။ ဢေႃႈ ၼုမ်ႇႁၢၼ်ၼႆၼွင်ႉ ဢၼ်ၼၼ်ႉမႃးယိၼ်းၼုမ်ႇႁၢၼ်ၼႆၼွင်ႉ။ ႁဝ်းဝႃႈၼုမ်ႇႁၢၼ်ႁဝ်းၼႆႉၼႃႇ။ ၼုမ်ႇႁၢၼ် ဢမ်ႇၸႂ်ႈၼုမ်ႇႁၢၼ်ၼႃႇၼွင်ႉၼႃႇ။ ၼုမ်ႇႁၢၼ်ၼႆႉ။ တႄႉယဝ်ႉ ၼုမ်ႇႁၢၼ် မႃးပီႈတီႈသပ်းသႅင်မႃးယိၼ်း ၼုမ်ႇႁၢၼ် ၼုမ်ႇႁၢၼ်ၼႆၼွင်ႉၼႃႇ။ ဢူၺ်း ၼုမ်ႇႁၢၼ်။ ၼုမ်ႇႁၢၼ် ၼုမ်ႇႁၢၼ်။ ယိၼ်းဢေႃႈ ယိၼ်းဢေႃႈ ယိၼ်းဢေႃႈ။ ၶဝ်ႈသႅပ်ႇထႅင်ႈၽႂ်။ ၼုမ်ႇႁၢၼ် ၼုမ်ႇႁၢၼ်ၼႆႉ ၼွင်ႉဢိူၺ်း ၼုမ်ႇႁၢၼ် ၼုမ်ႇႁၢၼ် ၼုမ်ႇႁၢၼ်ၼႆႉ ၼွင်ႉဢဝ်ပီႈၼုမ်ႇႁၢၼ်။ ပီႈၼုမ်ႇႁၢၼ်ၼႆႉၶႃႈ။ သၢဝ်ယၢင်ႈပီႈၶိဝ်တူၵ်းၶိုၼ်ႈလႆႈလႆႈ။ ၸိုဝ်ႈပီႈၼေႃႈ။ ၼုမ်ႇႁၢၼ်။ ဢေႃႈ ပီႈၼုမ်ႇႁၢၼ်။ ၸႂ်ႈဢဝ်ၼွင်ႉဢိူၺ်း ၼုမ်ႇႁၢၼ် ၼုမ်ႇႁၢၼ်။ ၶႃႈမႃးယဵပ်ႇလိၼ်ၼွင်ႉႁႅင်းလႃႈ ၵေႃႈယဵပ်ႇၶႅင်ႈၶွၼ်ႈၼေႃႈ ပီႈၵေႃႈ။ ပီႈပွၵ်ႈလႄႈ ပေႃးဢမ်ႇႁဵတ်းၼၼ်ၵေႃႈ ပီႈပဵင်းၼွင်ႉလႄႈ တူၺ်းၵွၼ်ႇၼႃႇ။ မႄႈၽေးၼႃႇ မႄႈၶုၼ်ၽေးၼႃႇ ပီႈၵေႃႈ။ ၵေႃႈလႆႈၵုမ်ႇတၢင်းပီႈ။ သတိႁႃႉ ၼႆႉၼေႃႈ။ ၵေႃႈလႆႈၵေႃႈ ၵုမ်ႇတၢင်းႁႂ်ႈၼႆၵေႃႈ မီးယဝ်ႉၼေႃႈ ပီႈၼေႃႈ။ ပေႃးတူၺ်းၼႃႈပီႈလႄႈ ပေႃးပၢၵ်ႇသိုဝ်ႈ ပေႃးထဝ်ႈသုတ်း ၸိုဝ်ႈပီႈပေႃးပဵၼ် ပီႈၼုမ်ႇႁၢၼ် ပီႈၼုမ်ႇႁၢၼ်ၼေႃႈ။ သုၵ်ႉမေႃလၢတ်ႈမေႃၸႃၸိူင်ႉၼႆ ၼွင်ႉဢမ်ႇမီးၵေႃႉမုင်ႈၵေႃႉမွင်းတၢင်းလင်ၼႆ ၸိူင်ႉၼႆၶႃႈၼေႃႈ။ ၼွင်ႉလႆႈလွတ်ႈလႅဝ်းၶႃႈ လွတ်ႈလႅဝ်း လွတ်ႈလႅဝ်း လွတ်ႈပႃးၵွင်ႈ လွတ်ႈမဵဝ်းၶႃႈဝႃႈ မီးၽႂ်ၶႃႈ။ ၼွင်ႉလွတ်ႈလႅဝ်းၼေႃႈ ၵူၺ်းၵႃႈ ၼွင်ႉဢမ်ႇလွတ်ႈၽူဝ်ယဝ်ႉၼွင်ႉႁႃႉ။ ၼွင်ႉမႃးၸိူင်ႉၼႆ ၵေႃႉမုင်ႈၵေႃႉမွင်းတၢင်းလင် မီးဝႆႉယူႇၼွင်ႉ။ ၼွင်ႉလႆႈလွတ်ႈၽူဝ်ၶႃႈ ဢၼ်ၸူႉႁိမ်းၼွင်ႉၼႆႉ ၵေႃႈၼင်ႇၶႅၼ်းၶႅၼ်း။ တႄႉတႄႉၼေႃႈ သင်ၼွင်ႉဝႃႈၸိူင်ႉၼၼ်ၵေႃႈ ပီႈၶႅၼ်းယိၼ်းၸူမ်းယဝ်ႉၼေႃႈ။ ၵေႃႈၼႆလႄႈ ပီႈဝႆႉထွမ်ႇတူၺ်းၶႃႈၼႃႈ။ ဢၼ်လႂ်ၼေႃႈ။ တႄႉတႄႉၶႃႈၼႃႈ။ တႄႉတႄႉ။ ဢဝ်ယၢမ်းပီႈႁဵတ်းပၼ်ပီမႂ်ႇတွင်းၼွင်ႉ ၼွင်ႉၵေႃႈတေႁဵတ်းပၼ်ပီမႂ်ႇတွင်းပီႈ။ ပီႈဢမ်ႇႁူႉၼႃႈ။ ပီႈဢမ်ႇႁူႉၼႃႈ။ ပီႈတူၺ်းၵေႃႈလဵဝ်လႄႈၼေႃႈ။ ပီမႂ်ႇ ၽွင်းယၢမ်းၶႃႈ ပီႈလႄႈၼွင်ႉမႃးႁပ်ႉ မႃးၺႃးၵၼ်တီႈၼႆႈ သဵၼ်ႈတၢင်းသၢႆတၢင်းၼႂ်းဝဵင်းလူင်ၼႆႉၼႆႉ ပေႃးဝႃႈပီႈ ၽုၵ်ႇၸႂ်ၼွင်ႉၼႆၵေႃႈ ပီႈတူၺ်းဢၼ်ၼႆႉ ပေႃးဝႃႈၼွင်ႉၽုၵ်ႇၸႂ်ပီႈၼႆၵေႃႈ ၼွင်ႉလႆႈတူၺ်းဢၼ်ၼႆႉၶႃႈၼႃႈ။ ပေႃးၼၼ် ပီႈတေမုင်ႈမွင်းပႂ်ႉၼွင်ႉ ၵူႈဝၼ်းၵူႈၶိုၼ်းၼႃႈၼွင်ႉဢိူၺ်း။ ဢေႃႈၶႃႈ ပေႃးၼႆ ပီႈတေ ၵပ်းၵႂႃႇလႆႈၼွင်ႉဢိူၺ်း ပီႈတေပၼ်ၵမ်ႈမွၵ်ႇၼွင်ႉဢိူၺ်း။ ဢူၺ်း ၼွင်ႉပိူၼ်ႈလိုမ်းဢဝ် ဝႃႈလႆႈမႃးႁၵ်ႉၼႃႇ လႆႈငိုၼ်းၼႆႉ ဢဝ်လႆႈၶႃႈ ပီႈၶႃႈ။ ဢေႃႈ ၼႆႉပဵၼ်ၵမ်ႈမွၵ်ႇၼွင်ႉၼႃႇ။ ဢေႃႈ ႁဵတ်းၼၼ်ၶႃႈႁႃႉ။ ဢၼ်ၼႆႉသမ်ႉ ပီႈလႆႈတူၺ်းၼွင်ႉၵေႃႈ ပႆမႃးၼႆႉ တေဢၢပ်ႈၽိုဝ်ႉဢၢပ်ႈဢူၼ်ႈၼႃႇလႄႈၼႆႉ ၼႆႉပဵၼ်ၵႃႈလူတ်ႉၵႃႈၵၢၼ်းၼွင်ႉၼႃႇ။ ဢေႃႈၶႃႈ ၸူမ်းၼမ်ၼမ်ၶႃႈ။ ၼႆႉသမ်ႉပဵၼ်ၵႃႈၶဝ်ႈသွႆး ဢၼ်တေလႆႈမိူဝ်းၵိၼ်ၸွမ်းတၢင်းၼၼ်ႉၼွင်ႉၼႃႇ။ ပီႈတူၺ်းၼွင်ႉၼႆႉ ယွမ်းပႃးဢိတ်းၼိုင်ႈ ၼွင်ႉလူဝ်ႇလႆႈႁၵ်ႉပၢႆးယူႇလီၼွင်ႉဢိတ်းၼိုင်ႈၼႃႇ။ ၶႃႈ ယိၼ်းၸူမ်းၼမ်ၼမ်ၶႃႈ။ ပေႃးၼႆ ပီႈၵေႃႈ ၸူမ်းလႃးပၢႆးယူႇလီဢိတ်းၶႃႈၼႃႇ ပီႈၼႃႇ။ ၼပ်ႉထိုင်ၼႃႇ။